မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၸဝ်ႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ၸွမ်းၼင်ႇပီႈၼွင်ႉယွၼ်းမႃး မိူဝ်ႈၼႆႉတေပၼ် ၵႃႇထႃႇ ဢၼ်တီႈပီႈၼွင်ႉယွၼ်းမႃးၼၼ်ႉၼႃႇ ပေႃးၽႂ်ၶႂ်ႈလႆႈၵေႃႈ တႅမ်ႈဝႆႉ မၢႆဝႆႉ ဢဝ်ၵမ်တႅမ်ႈ တင်းၸေႈႁေ မၢႆဝႆႉ တႅမ်ႈဝႆႉၶႃႈၼေႃႈ။ ပေႃးဝႃႈ ၵႃႇထႃႇၼႆႉ ပုၼ်ႈတႃႇၸပ်းသူပ်းလႆႈၼႃႇ။ ပေႃးႁဝ်းၵျၢၵ်ႈဢူမ်သူပ်းဝႆႉလႆႈၼႆၵေႃႈ ပဵၼ်ၵႃႇထႃႇလီၼၼ်ႉၶႃႈၼႃႇၼေႃႈ။ ၵႂၢင်လႄႈၵွင် တေၸပ်းတူဝ်တႃႇသေႇ။ ၵႃႇထႃႇၶုၼ်သိၵျႃးၼႃႇၶႃႈ။ ၵႃႇထႃႇၶုၼ်သိၵျႃး ၵႃႇထႃႇၶုၼ်သိၵျႃးၼႆႉ ပေႃးလွတ်ႈၼႂ်းႁိူၼ်းၼႆၵေႃႈ ၵူၼ်းၼႂ်းႁိူၼ်းႁၵ်ႉၵၼ် ႁၵ်ႉၵၼ်တင်းႁိူၼ်းၶႃႈၼႃႇ။ ႁၵ်ႉၵၼ်ၵူႈၵေႃႉ ဢမ်ႇၽိတ်းၵၼ် ဢမ်ႇၼႄးၵၼ် ဢမ်ႇသႄႉၵၼ် ဢမ်ႇလႃႇၵၼ် ယဝ်ႉၵေႃႈ ႁၵ်ႉၵၼ်ၽွမ်ႉၵၼ်ၶႃႈ ပေႃးလွတ်ႈၼႂ်းႁိူၼ်း။ ပေႃးၵႂႃႇၼႂ်းသူၼ်ၼႂ်းႁိူၵ်ႈ ၵႂႃႇၼႂ်းထိူၼ်ႇၼႂ်းၶိူဝ်း ပေႃးၵႂႃႇလွတ်ႈၵေႃႉလဵဝ်ၵေႃႈ လီတႃႇၵေႃႉလဵဝ် လႆႈတူဝ်ၶျမ်းသႃႇ ၸႂ်ၶျမ်းသႃႇ လႆႈလွင်ႈယူႇလီၵိၼ်ဝၢၼ် ၵတ်းယဵၼ် သိူဝ်းသႃႇ။ ပေႃးဝႃႈမီးတၢင်းၶၢႆ ပေႃးဝႃႈယူႇၼႂ်းလၢၼ်ႉၵႃႉလၢၼ်ႉၶၢႆ ၶၢႆတၢင်းၶၢႆ သေလႄႈ လွတ်ႈပၼ်ၼႆၵေႃႈ ၵႃႉၶၢႆလီၼႃႇ ၵႃႉၶၢႆလီ။ သင်ဝႃႈပဵၼ်ၵူၼ်းတိုၵ်းသိုၵ်း တိုၵ်းသိုၵ်းတိုၵ်းသိူဝ် ပေႃးၼႆလွတ်ႈႁေ ပေႃးလွတ်ႈယဝ်ႉၼႆ ဢဝ်ၽႃႇမိုဝ်းၼႆႉ တူပ်းလိၼ်သၢမ်ၵမ်း ပူပ်ႉ ပူပ်ႉ ပူပ်ႉၼႆ တူပ်းၼင်လိၼ်မိူင်းသၢမ်ၵမ်း။ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၼမ်ႉၸဝ်ႈလိၼ် ၸဝ်ႈႁူၺ်ႈၸဝ်ႈလွႆ ၸွႆႈၶႃႈသေၵမ်းၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမီးယူႇတီႈၼႆႈတီႈၼႆႈၶႃႈ ႁဝ်းၶႃႈလွတ်ႈၽေးသေၵမ်းၼႆ ဢဝ်မိုဝ်းတူပ်းလိၼ်သၢမ်ၵမ်း ယဝ်ႉၵေႃႈ လွတ်ႈၵႃႇထႃႇၼႆႉၸဵတ်းၵမ်း။ ဢလူဝ်း ၵူၼ်းသိုၵ်းၵေႃႈလီၼႃႇ မီးၽေး မၢၵ်ႇၵွင်ႈၵေႃႈဢမ်ႇတိူဝ်ႉ ပိူၼ်ႈၵေႃႈႁၵ်ႉ ပိူၼ်ႈၵေႃႈပႅင်း ၼႃႇ ၸႂ်ႉလႆႈလၢႆလၢႆး ၵူၺ်းၵႃႈ ၽႂ်တေၵမ်မီးၺၢၼ်ႇ ၽႅတ်ႈထူဝ်းၺၢၼ်ႇ ဝိၵ်ႉၸႃႇၺၢၼ်ႇ ၵမ်ၽႂ်မေႃၸႂ်ႉ ၽႂ်လႂ်မေႃၸႂ်ႉၸိူင်ႉႁိုဝ်ၵေႃႈ ၸႂ်ႉၸိူင်ႉၼၼ်ၶႃႈ။ ပေႃးဝႃႈ တၢင်းလူဝ်ႇၵူၼ်းၼႆႉၵေႃႈ 13 မဵဝ်း တၢင်းလူဝ်ႇၵူၼ်းႁဝ်းမၼ်းၼမ်ၼႃႇ ပေႃးတေလၢတ်ႈ ၸေးၸေးၼႆႉ ဢမ်ႇၸေးလႆႈ ၵူၺ်းၵႃႈ ဢဝ်ၵႂႃႇၸႂ်ႉတိုဝ်းလႆႈ သင်ဝႃႈတေႁဵတ်းသင်ၵေႃႈ လွတ်ႈၵႃႇထႃႇယဝ်ႉ သၢမ်ၵမ်း ၸဵတ်းၵမ်း ၸင်ႇၵွႆႈႁဵတ်းၼႃႇ။ လွတ်ႈၵႃႇထႃႇ သၢမ်ၵမ်း ၸဵတ်းၵမ်း ၸင်ႇၵွႆႈႁဵတ်း ႁဵတ်းၵၢၼ်သင်ၵေႃႈယဝ်ႉၵႂႃႇ။ မႃး ႁဝ်းလွတ်ႈၵႃႇထႃႇၶႃႈၼႆႉ။ သႃႇထုၸဝ်ႈ သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သႃႇထု သႃႇထု သႃႇထု။ ၵႃႇထႃႇၶုၼ်သိၵျႃး။ ဝေႇတႃႇသႃႇၵု။ ၵုသႃႇတႃႇဝေႇ တႃႇယသႃႇတ တသႃႇယတႃႇ သႃႇသႃႇတိၵု ၵုတိသႃႇသႃႇ ၵုတၵုၽု ၽုၵုတၵု ဝႃႈၼႆၶႃႈ။ ၵႃႇထႃႇၶုၼ်သိၵျႃးၶႃႈၼေႃႈ။ ၵႃႇထႃႇၶုၼ်သိၵျႃးၶႃႈ။ ၵႃႇထႃႇလီၼႆႉ ပေႃးႁဝ်းမေႃဝႆႉၸပ်းတူဝ်ၼႆႉ လွတ်ႈမိူဝ်ႈလႂ်ၵေႃႈလႆႈ၊ လွတ်ႈယၢမ်းလႂ်ၵေႃႈလႆႈ၊ လွတ်ႈတီႈလႂ်ၵေႃႈလႆႈ၊ ၵူၺ်းၵႃႈ ႁဝ်းလူဝ်ႇမေႃဝႆႉ။ မိူဝ်ႈၼႆႉ ဢဝ်ၵႃႇထႃႇလီလီမႃးပၼ် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် တီႈၶႃႈႁၵ်ႉလႄႈ ၼပ်ႉထိုဝ် ၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ ၼပ်ႉယမ်ၵူႈၸဝ်ႈ ၼပ်ႉယမ်သူၸဝ်ႈ ၼပ်ႉယမ်ႁဝ်းၸဝ်ႈတင်းသဵင်ႈၼေႃႈ။ သူၸဝ်ႈႁဝ်းၸဝ်ႈ လႆႈႁူပ်ႉၵၼ် လႆႈႁၼ်ၵၼ် လႆႈလၢတ်ႈတေႃႇၵၼ် လႆႈဢုပ်ႇၵၼ် လႆႈထွမ်ႇငိၼ်းၵၼ် ပဵၼ်ဢၼ်ယိၼ်းလီယိၼ်းၸူမ်းတႄႉတႄႉၶႃႈၼႃႇ။ ယိၼ်းလီယိၼ်းၸူမ်းယႂ်ႇၼမ်တႄႉတႄႉဝႃႈ ၵွပ်ႈပိူဝ်ႈဝႃႈမီးၽူၼ်းၼႃႇ မီးၽူၼ်းႁႂ်ႈလႆႈႁၼ်ၵၼ် ႁၼ်ၼႃႈၵၼ် ယိၼ်းသဵင်ၵၼ်ၼႆႉ။ လွတ်ႈထႅင်ႈႁေ သွင်ၵမ်းၼေႃႈ။ ဝေႇတႃႇသႃႇၵု ၵုသႃႇတႃႇဝေႇ တႃႇယသႃႇတ တသႃႇယတႃႇ သႃႇသႃႇတိၵု ၵုတိသႃႇသႃႇ ၵုတၵုၽု ၽုၵုတၵု ၼႃႇ။ ဝေႇတႃႇသႃႇၵု ၵုသႃႇတႃႇဝေႇ တႃႇယသႃႇတ တသႃႇယတႃႇ သႃႇသႃႇတိၵု ၵုတိသႃႇသႃႇ ၵုတၵုၽု ၽုၵုတၵု။ ဢဝ် ၶႅမ်ႉၼႃႇ ၵႃႇထႃႇၼႆႉ ၽိုၵ်းလွတ်ႈလႆႈၶႃႈၼႃႇ။ ဢူဝ်ႇၶေႇ ၽိုၵ်းလွတ်ႈၵၼ် ၵူႈၵေႃႉၵူႈၵူၼ်းၶႃႈ။ ၵေႃႉလႂ်လွတ်ႈၵႃႇထႃႇၼႆႉၵေႃႈ ပဵၼ်ၵႃႇထႃႇလီၼႃႇ၊ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ၊ မၢၵ်ႈမီးၵေႃႈမၢၵ်ႈမီး ငိုၼ်းၶမ်းၵေႃႈၼမ်၊ တူဝ်ၵျေႃႇၸႂ်ၵျေႃႇ တူဝ်ၶျၢမ်းသႃႇၸႂ်ၶျၢမ်းသႃႇ၊ ပေႃးလွတ်ႈၵူႈဝၼ်းၵေႃႈ လီၵူႈဝၼ်းၶႃႈၼေႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။